ပႃႁိုဝ်ၶၢႆၶႃႈၼၼ်ႉ ပီႈၼၢင်း။ ၼႄႈ ယိပ်းဢၢင်ႈႁႂ်ႈၶၢႆၼိုင်ႈ။ ၶႃႈဝႃႈ ပႃႁိုဝ်ၶၢႆၼႆၶႃႈ။ ဢိူဝ်ႈ သႂ်ႇဢၢင်ႈႁႂ်ႈၶၢႆဢေႈ။ ၸႂ်ႈၶႃႈ ဝႃႈတူဝ်ၵႃႈႁိုဝ်ၼႆၶႃႈ။ ပႃႁင်။ ပႃပွၵ်ႉၵႃႈႁိုဝ်ၶႃႈ။ ႁဵင်။ ႁႃး ၵႃႈၵႄႈၼႆႉ ပႃလုၵ်ႉၶႃႈလူး။ ပႃလုၵ်ႉၵေႃႈႁဵင်။ ပႃတႅပ်းၶႃႈၼႃႇ ပႃတႅပ်း။ ပႃတႅပ်းလႆႈ 500။ ဢေႃႈ ဢိူဝ်ႈ ပေႃးၼၼ် ၶႃႈတေဢဝ်ပႃတႅပ်းၶႃႈ။ မီးဢႃႈ။ ဢိူဝ်ႈ ပေႃးၼၼ် ၵိုတ်းပႃႁင်ယဝ်ႉၶႃႈလႃႇၼၼ်ႉ။ မီးပႃႁင်။ ဢိူဝ်ႈ မူတ်းၵူႈမဵဝ်းၶႃႈဢေႈ။ မူတ်းၵူႈမဵဝ်း။ ႁႃး ပီႈၼၢင်း ဢမ်ႇလၢတ်ႈၶႃႈလႃႇ ၸဵမ်မိူဝ်ႈၵႆႈၼၼ်ႉ ၶႃႈလူဝ်ႇလွင်းသွမ်ႈ ႁႂ်ႈမႃးၵိုတ်းႁႂ်ႈတွပ်ႇၶႃႈလူင်။ ထၢမ်ဝႃႈ ပႃႁိုဝ်ၶၢႆၵေႃႈလႆႈ တွင်ႈထၢမ်ဝႃႈ ပႃၸွင်ႇမီးဢၼ်ၼိုင်ႈၵေႃႈ ဢမ်ႇၸႂ်ႈ။ ဢေႃႈ ႁဝ်းၶႃႈ ၵူၼ်းဝၢၼ်ႈၵူၼ်းမိူင်း တိုၵ်ႉဢၢင်ႈဢွၼ်ၵၼ်ၵႂႃႇႁဵတ်းၵၢၼ်ယူႇၼႆႉ မႃးၺႃးၶဝ်ဢဝ်ၵွင်ႈၼႃႇၼႆ ပၢင်ႇ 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 ၼႆၵေႃႈ တူဝ်ၶႃႈၼႅတ်ႈၽၢင်ပႅတ်ႈ ၽႃႉပႅတ်ႈ တႅမ်ႈသေလႅၼ်ႈၶိုတ်းၶႃႈ ၵေႃႉလဵဝ်ၵူၺ်း မၼ်းၵေႃႈလၼ်ႇႁႆႈ ပၢင်ႇ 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 ၼႆ မၢင်ဝၼ်းၶႅၼ်ၶႃႈ ဢရူႇ ၸဵပ်းပၼ်ပေႇတႂ်ႈပေႇၶေႃး ၶႃႈၵေႃႈပၼ်ႇၽၼ် ပၼ်ႇၽၼ် ဢဝ်လူင်းမႃး သင်ၸႅတ်ႈပဵၼ်ၵူၼ်းၵေႃႈ မၼ်းလႆႈၵိင်ႇၵူမ်ၵိင်ႇၵၢမ်ႇ လူင်းလွႆလူင်းမႃးၼၼ်ႉၵႂႃႇ ၵေႃႈႁိုဝ်လႄႈ ၽိူဝ်ႇၸမ်ၵူၼ်းႁူၺ်ႈမႃး သွင်ႇမၢင် ပလိုင်ႈ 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 ၼႆႁႄလႄႈ ၼႃႈၶႃႈသမ်ႉပေႃးငူတ်ႉလူင်းၵႂႃႇ ႁဵတ်းၼႆၼၼ်ႉၶႃႈၼႃႇ ၸဵပ်းတႄႉဢေႃႈၼႃႇ။ လူမ်ၽွင်ယူႇ။ ဢလူဝ်း ၸဵပ်းတႄႉ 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 ၸဵပ်းဝႃႈဢႃႈ။ ၽိူဝ်ႇၶႃႈၵႂႃႇႁူပ်ႉမၼ်း ၶႃႈၵေႃႈတူၵ်းၸႂ် ၽြႃးလူင်ပဵၼ်ၸဝ်ႈၼႆၵေႃႈ လႅၼ်ႈမၢင် လႅၼ်ႈမၢင်ၼၼ်ႉၼႃႇ။ မၼ်းၵေႃႈယိုဝ်းမၢင် ပၢင်ႇ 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 မၢင်ပၼ်လွတ်ႇၵူၼ်ႈၶႃႈ ပေႃးၵႅၼ်ႇၸၢတ်ႈၸၢတ်ႈၼႆႁိုဝ် တူၺ်းလႄႈ။ ဢႃႈ လူဝ်ႇတီႈပိူၼ်ႈ။ မၼ်းႁိုဝ်ၸႂ်တီႈပိူၼ်ႈသင် မၢင်ပၼ်ၵူၼ်ႈၶႃႈၼႆႉ ၵမ်းလဵဝ်ယဝ်ႉဝႃႈ။ ၼၼ်ႉဢဝ်ၵွင်ႈသွင်ဝူၵ်ႇမႃးယိုဝ်းပၼ်ၵဝ် ၸဵပ်းဝႃႈၸဵပ်း။ ၵွင်ႈသွင်ဝူၵ်ႇ ဢိူဝ်ႈ ၸဵမ်ၸႅင်ႈၵဝ်ႁၼ်မီးဝူၵ်ႇလဵဝ်ၵူၺ်း မႂ်းပႅတ်ႉၵူၺ်းၵႃႈ။ မီးတႄႉၽႅဝ်ၵႂႃႇ။ တၢင်းတႂ်ႈမီးထႅင်ႈဝူၵ်ႇ ငိူဝ်ႈၵတ်းၵႃႈမၼ်း ဢဝ်လဝ်းၼၼ်ႉယိုဝ်းလႃႈ။ ဢၢႆႈၼႆႉ မႂ်းယႃႇၽူႈမေႃး မၼ်းႁႆႈ ပၢင်ႇ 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 ၼႆၵေႃႈ ဢိုတ်း သူပ်းမႂ်းႁႂ်ႈၵွၼ်ႇ။ ယူႇၼိမ်ၼိမ် ယႃႇပေတူင်ႉ ပေႃးဢမ်ႇၼၼ် တေယိုဝ်းႁႂ်ႈတႃမွတ်ႇ။ ဢဝ်လႄႈ သူဢမ်ႇႁတ်းလေႃႈ ၶႂ်ႈမီးၽူဝ်တႃဝွတ်ႇၼႆႉ။ ၶိင်းၼႆႉ သူသိုဝ်ႉၶွမ်းမႃးႁႃႉ။ ၸႂ်ႈဢေႃႈ ႁဝ်းသိုဝ်ႉမႃးပၼ်သူ။ ဢေႃႈ။ လႄႈ ႁဝ်းမီးၶူဝ်းတွၼ်ႈပၼ်သူ ပႃလုၵ်ႉလွႆလူင်ၽႂ်ၼႆႉ။ ပႃၸူႇဢွၼ်ႇၵူၺ်းလႄႈ။ No, no, no. ၵဝ်ၼႆႉ ပဵၼ်လုၵ်ႈပဵၼ်မေးမၼ်းၼႆႉၼႃႇ ဢမ်ႇဢၢပ်ႇၼမ်ႉၶိုၼ်းလဵဝ်ၼႆႉ မၼ်းဝႃႈၵဝ်မဵၼ်ဝႃႈ။ ၵဝ်ႁၼ်ၵၼ်ၼင်ႈဢုပ်ႇၸူးၼႂ်းထၢင်ၶီႈၼႆႉ ပဵၼ် 2 ၼႃႇရီႇ မၼ်းတမ်ႇမဵၼ်ၶီႈမႃး။ မၼ်းမၢႆၵႂၢမ်းဝႃႈၸိူင်ႉႁိုဝ်ၼၼ်ႉ မၼ်းၸေႃႇၼႃႇ ယူႇၼႂ်းထၢင်ၶီႈ မီးၸူႉမီးၸူႉၼႆႉဢႃႈ။ ႁႃႉ လမ် တၵ်ႉၵႃႉလမ် ၼႆႉ လမ်ၽိတ်းၽိတ်း လမ်ၽဵင်ႇၽဵင်ႇ လမ်တႂ်ႈၶဵင်ႇမေႃႈၽၵ်း လမ်ၸၢင်ႈယၵ်းပဵၼ်ၵႃ ဢိူဝ်ႈ လမ်ဢႃႈၶႃၵပ်းၶိပ်ႇ လမ်ပဵၼ်ၵိပ်ႇမၢၵ်ႇႁူဝ် လမ်လီၵူဝ်ငူးႁဝ်ႇ လမ်ပႃႈတႂ်ႈႁူဝ် ႁူဝ် ႁူဝ်။